သုင်ၶႃႈ မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ ၶႃႈတေဢွၼ် ၵူႈၵေႃႉ ၵႂႃႇဢႅဝ်ႇၼႂ်းထိူၼ်ႇၼႆၶႃႈၼေႃႈ။ ႁဝ်းဢွၼ်ၵၼ်ၵႂႃႇၵဵပ်းၵိၼ်ၽၵ်း တၢမ်းသၽႃႇဝ ၶိင်ႇလႂ်ၶၢဝ်းၼၼ်ႉၼႆၶႃႈ။ မိူဝ်ႈလဵဝ်ၵေႃႈ ၸမ်ထိုင်မႃးၶၢဝ်းၾူၼ်ယဝ်ႉၼႆၶႃႈၼေႃႈ။ ပိူၼ်ႈဢဝ်ၾႆးၸုတ်ႇထိူၼ်ႇၸုတ်ႇၶိူဝ်းယဝ်ႉ မၼ်းမႆႈၵႂႃႇယဝ်ႉၼႆၶႃႈ။ ၵမ်းၼႆႉၵေႃႈ ႁဝ်းတေဢွၼ်ၵၼ်ၵႂႃႇႁႃလီၵဵပ်းဢဝ်ၽၵ်းၵုတ်ႇၵွင်ႉၼႆၶႃႈၼေႃႈ။ ၽၵ်းၵုတ်ႇၵွင်ႉၼႆႉၵေႃႈ တေပဵၼ်ၽၵ်းတၢမ်းသၽႃႇဝ ၶိင်ႇၶၢဝ်းလႂ်ၶၢဝ်းၼၼ်ႉၶႃႈ။ ၵေႃႈၸမ်တေၶဝ်ႈၼႃႈၾူၼ်မႃးၼႆၵေႃႈ ၽၵ်းယိူဝ်ႈယိူဝ်ႈ ဢၼ်ဢွၵ်ႇၸွမ်းၼႂ်းႁူၺ်ႈၼႂ်းထိူၼ်ႇၼႆၵေႃႈ မၼ်းတေႁုၼ်ႈဢွၵ်ႇမႃးၼႆၶႃႈၼေႃႈ မၼ်းၼႂ်းလိၼ်ၶႃႈ။ မိူဝ်ႈၼႆႉၵေႃႈ ၶႃႈတေၸူဝ်းဢဝ်ၵူႈၵေႃႉ ၵႂႃႇၵဵပ်းၽၵ်းၵုတ်ႇၵွင်ႉၼႆၶႃႈ။ ၵႂႃႇၶႃႈ ႁဝ်းၵႂႃႇၸွမ်းၵၼ်။ လဵဝ်ၵေႃႈ ႁဝ်းၶိုၼ်ႈမႃးၽႅဝ်တီႈၼိူဝ်လွႆၼႆႉၼႆၶႃႈၼေႃႈ။ ၵေႃႈတေၶဝ်ႈၵႂႃႇသွၵ်ႈၸွမ်းၸိၼ်ႉၼႂ်းထိူၼ်ႇ ၸွမ်းၸိၼ်ႉၼႆႉၼႆၶႃႈ။ ၾႆးမႆႈထိူၼ်ႇတီႈလႂ်ၼႆ ၽၵ်းၵုတ်ႇၵွင်ႉၵေႃႈ မၼ်းတေဢွၵ်ႇလီၶႃႈ။ ဢေႃႈ ၸိူင်ႉၼႆၵေႃႈ ပဵၼ်ၾႆးမႆႈထိူၼ်ႇၶႃႈၼေႃႈ၊ မႆႈၵဵင်ပႅတ်ႈသဵင်ႈမူတ်းယဝ်ႉၶႃႈ။ တူၼ်ႈမႆႉၵေႃႈတၢႆမူတ်းယဝ်ႉၶႃႈ။ ၵမ်ႈၽွင်ႈ ၶိုၼ်းႁုၼ်ႈဢွၵ်ႇမႃးမႂ်ႇၼႆၶႃႈၼေႃႈ။ ပေႃးဝႃႈၾူၼ်တူၵ်းၸဝ်ႉၼႆၵေႃႈ ၽၵ်းၵုတ်ႇၵွင်ႉၵေႃႈ တေၸဵဝ်းႁုၼ်ႈဢွၵ်ႇမႃးၼႆၶႃႈ။ ပေႃးဝႃႈၾူၼ်တူၵ်းလႃႈၼႆၵေႃႈ ၼၢၼ်းႁုၼ်ႈၶႃႈ၊ ၵွပ်ႈပိူဝ်ႈဝႃႈ လိၼ်ႁႅင်ႈၼႃႇၶႃႈ။ ၼႆႉၶႃႈ ၽၵ်းၵုတ်ႇၵွင်ႉမီးၼႆႉၶႃႈ။ ၼႆႉၶႃႈ ဢၼ်ၼႆႉ တိုၵ်ႉႁုၼ်ႈဢွၵ်ႇမႃးၵူၺ်းၼႆႉၶႃႈၼေႃႈ။ မီးၼႂ်းထႅင်ႈယွတ်ႈၼႃႇၶႃႈ။ ၽၵ်းၵုတ်ႇၵွင်ႉၼႆႉ မၼ်းတေမီးယူႇသွင်မဵဝ်းၼႆၶႃႈၼေႃႈ။ တႃႇမဵဝ်းၼိုင်ႈၼႆႉ မၼ်းတေပဵၼ်ဢၼ်ၸၢၼ်ႈလိူမ်ႈမၼ်းၼႆၶႃႈ၊ တႃႇမဵဝ်းတေပဵၼ်ၸႃႉၶူၼ်ၼႆၶႃႈ။ မဵဝ်းၼႆႉၵေႃႈ တေပဵၼ်ဢၼ်လိူမ်ႈၼႆၶႃႈၼေႃႈ။ မဵဝ်းၼႆႉ ၵမ်းပေႃးၵႂႃႇႁၼ်ဢၼ်ၶူၼ်ၵမ်းၶၢဝ်းတီႈၼႆႈၶႃႈ၊ ဢၼ်ၶူၼ်မၼ်းပဵၼ်ၸိူင်ႉၼႆ။ ၼႆႉၶႃႈ ႁၼ်ယဝ်ႉၶႃႈ ၽၵ်းၵုတ်ႇၵွင်ႉၶူၼ် ၼႆႉၶႃႈ။ ၽၵ်းၵေႃႈ တေဢွၵ်ႇၸွမ်းပႃႇမႆႉပႃႇတွၵ်ႇၼႆႉၼႃႇၶႃႈ။ ၸိူဝ်းဝႃႈမၼ်းထိုင်မႃးၶၢဝ်းၶိင်ႇ ပိူၼ်ႈသႂ်ႇၶဝ်ႈႁႆႈၼႆတႄႉ ၽၵ်းၵုတ်ႇၵွင်ႉၵေႃႈ တေလိူင်ႇမႃးလိူဝ်သေၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ သင်ဝႃႈႁဝ်းၵဵပ်းၼႂ်းႁႆႈၼႆၵေႃႈ မၼ်းတေဢမ်ႇတၼ်းလႆႈၵိၼ်ၵူၼ်းႁဵတ်းႁႆႈၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈယူႇၼႂ်းမၼ်းႁေၼႆႉ ပိူၼ်ႈၵဵပ်းပုင်ၵိၼ်တီႈၼႆႈၶႃႈၼေႃႈ။ ဢူဝ်ႈ မိုၼ်ႇ မိုၼ်ႇ မၢၵ်ႇမႆႉၸူင်။ ဢမ်ႇပေႃးလိူင်ႇတႄႉတႄႉၶႃႈ၊ ၵႆၵႆၵေႃႈ ႁၼ်ၼိုင်ႈယွတ်ႈသွင်ယွတ်ႈ ၸိူင်ႉၼႆၵူၺ်းၶႃႈ။ ပေႃးဝႃႈၾူၼ်တူၵ်း ၼင်လိၼ်ႁႅင်ႈဢႃႈလႄႈ မၼ်းပႆႇပေႃးဢွၵ်ႇၼမ်ၶႃႈ။ ဢၼ်ၼႆႉၵေႃႈ တေပဵၼ်တူၼ်ႈၽၵ်းမႅင်းၵႅင်းၶႃႈၼေႃႈ၊ ၽၵ်းမႅင်းၵႅင်းၶႃႈ။ ၽၵ်းမႅင်းၵႅင်းၼႆႉၼႆၵေႃႈ ၼႆႉၵေႃႈ ၵိၼ်လႆႈၶႃႈ။ သင်ဢၼ်ၸိူဝ်းဢၼ်ယၢမ်ႈႁူႉၵေႃႈ တေႁူႉၼေႃႈ၊ ဢၼ်ပႆႇယၢမ်ႈႁူႉၼႆၵေႃႈ တေပႆႇႁူႉၸၵ်းၶႃႈ။ ဢၼ်ၼႆႉ မၼ်းပဵၼ်ယွတ်ႈၽၵ်းမႅင်းၵႅင်းၼႆ ႁဝ်းတေဢဝ်မိုဝ်းသင်ၼႆ ဢၼ်ၼႆႉ ဢဝ်မိုဝ်းတမ်သႂ်ႇ မၢၵ်ႇၶိူဝ်တမ်လႆႈၶႃႈၼႆႉ။ ၼႆႉၶႃႈ မၢၵ်ႇၶိူဝ်တမ် ၽၵ်းမႅင်းၵႅင်းၼႆႉၶႃႈ သင်သူမ်ႈဢွတ်းတွတ်း ႁွမ်ႁွမ်ဝႆႉၶႃႈၼေႃႈ။ ပေႃးဝႃႈ မိုတ်ႈသဵဝ်ႈမၼ်းၵေႃႈ တေႁွမ်၊ ပေႃးဝႃႈ မိုတ်ႈၼႆၵေႃႈ မၼ်းတေမီးသဵဝ်ႈမဵၼ်ၼၼ်ႉၶႃႈၼေႃႈ၊ မိူၼ်ၵႃႈ မိူၼ်မႅင်းၵႅင်းၼၼ်ႉၶႃႈၼႃႇ။ ၼႆႉၶႃႈ ဢၼ်ၼႆႉၵေႃႈ ၾႆးမႆႈသေ မၼ်းၵေႃႈ တိုၵ်ႉႁႃႁုၼ်ႇၶိုၼ်ႈမႃးၵူၺ်းၶႃႈ။ ႁဝ်းတေယၵ်ႉဢဝ်မိုဝ်းႁဵတ်း မၢၵ်ႇၶိူဝ်တမ် ၽၵ်းမႅင်းၵႅင်းၼႆႉၶႃႈ။ ဢူဝ်းႁူဝ်း ဢီႈသင်ၼႆႉမႃး ဢီႈမႃးယႂ်ႇၶႃႈလႃႇၼႆႉ။ ၼႆႉၶႃႈ ဢလူဝ်း ယဵတ်ႇတႄႉဝႃႈၶႃႈ။ ဢၼ်ၼႆႉၵေႃႈ မၼ်းတေပဵၼ် ဢီႇပိူဝ်ႈၼႆၶႃႈၼေႃႈ၊ ဢီႇပိူဝ်ႈၶႃႈ။ မၼ်းတေပဵၼ်မွၵ်ႇဝုၵ်းၶႃႈၼႆႉ မွၵ်ႇဝုၵ်း။ ပေႃးဝႃႈ ဝုၵ်းၼႆႉမၼ်း ၸိူင်ႉၼင်ႇပီပူၼ်ႉမႃးၼၼ်ႉ မၼ်းတေပဵၼ်တူၼ်ႈၶႃႈၼေႃႈ။ ဝႃႈပူၼ်ႉၵႂႃႇထႅင်ႈပီၼႆႉ မၼ်းတေၶိုၼ်းတေယဵၼ်းပဵၼ် မွၵ်ႇမၼ်းၸိူင်ႉၼႆၶႃႈ။ ပေႃးဝႃႈဢၼ်ၼႆႉၼဝ်ႈၵႂႃႇယဝ်ႉၼႆ မၼ်းတေမီးမၢၵ်ႇပဵၼ်ၵႅၼ်ႇၶိုၼ်ႈမႃးယၢဝ်းယၢဝ်းၶႃႈၼႆႉ။ ယဝ်ႉၵေႃႈ မၼ်းတေပဵၼ်မၢၵ်ႇဝုၵ်းၼႃႇၼေႃႈ၊ မၢၵ်ႇဝုၵ်းၶႃႈ။ မိူဝ်ႈလဵဝ်မၼ်းတိုၵ်ႉပဵၼ်မွၵ်ႇမၼ်းၼႆၶႃႈၼေႃႈ။ ပိူၼ်ႈသမ်ႉႁွင်ႉဝႃႈပဵၼ်ဢီႇပိူဝ်ႈၼႆၶႃႈ။ တီႈတႄႉမၼ်းၵေႃႈ မၼ်းပဵၼ်မွၵ်ႇဝုၵ်းၼၼ်ႉၶႃႈ။ ဢၼ်ၼႆႉမၼ်းလူင်ယႂ်ႇၼႃႇၶႃႈၼေႃႈ။ မၢၵ်ႇမၼ်းၵေႃႈ ပေႃးမၼ်းယၢဝ်းၶိုၼ်ႈမႃး မၼ်းၵေႃႈလႅမ်ႈမၼ်းတေမွၵ်ႈၶႃႈၼႆၶႃႈ။ ဢေႃႈ ႁၢင်ႈလီၼႃႇၶႃႈၼေႃႈ။ ၶွင်ၶႃႈ။ ဢူဝ်ႈ ၸိူဝ်းၼႆႉပဵၼ်မွၵ်ႇဝုၵ်းလၢႆလၢႆၶႃႈ။ ၼႆႉၶႃႈ။ ဢၼ်ၼႆႉၼဝ်ႈပႅတ်ႈယဝ်ႉၶႃႈ။ ပေႃးမၼ်းၵီႈမႃးထႅင်ႈဢိတ်းၼႆ မၼ်းတေမီးမႅင်းဢီႈၶဝ်ႈမႃးၵိၼ်တၢင်းၼႂ်းမၼ်းၶႃႈ။ ၼႆႉၶႃႈ မီးၼႆႉၶႅင်လူင်ၼႃႇ။ ဢၼ်ၼႆႉၵေႃႈလူင်ယႂ်ႇၶႃႈ။ ဢၼ်ၼႆႉတႄႉ ပႆႇၵီႈၶႃႈ။ ၼႆႉၵေႃႈ ႁဝ်းဢွၼ်ၵၼ်မႃးၵဵပ်းၼႂ်းလဝ်ႇၶႃႈၼေႃႈ၊ ၼႂ်းလဝ်ႇ ပီၵၢႆပီဢွၼ်ၶႃႈ။ မၼ်းၵေႃႈတေႁူၵ်းဢိတ်းဢိတ်းၼိုင်ႈၶႃႈ၊ ပေႃးဝႃႈမၼ်းပဵၼ်ၼႂ်းလဝ်ႇၵဝ်ႇ။ တၢင်းၼႂ်းသၢင်ႇၶႂ်ႈလိူင်ႇဝႆႉၶႃႈ ၽၵ်းၶုတ်းၵွင်ႈ။ ပေႃးဝႃႈမၼ်းႁူၵ်ႉၶႃႈၼေႃႈ ပိူၼ်ႈမႃးၽႅဝ်ၶႃႈ။ ၼႆႉၵေႃႈတေပဵၼ်ယွတ်ႈသူမ်ႈၵူၺ်ႇၶႃႈၼေႃႈ။ ၼႆႉဢဝ်ၶူပ်းၵိၼ်လဵၼ်ႈလဵၼ်ႈလႆႈၶႃႈ။ မၼ်းတေသူမ်ႈမူတ်းတွတ်ႇလႄႈၼႆၶႃႈၼႆႉ။ ဢဝ်ၶူပ်းၵိၼ်။ ပေႃးဝႃႈတွင်ႉမႆႈၼမ်ႉတၢၼ်ႇတၢၼ်ႇၼႆ ႁဝ်းၵိၼ်ၼႆႉလႆႈလႄႈၶႃႈ။ ႁဵပ်းၶႃႈ ၵူႈၵေႃႉ ႁဵပ်းၶႃႈ။ ဢၼ်ၼႆႉၵေႃႈ တေပဵၼ်ႁဵပ်းယၢပ်ႇၼႆၶႃႈၼေႃႈ။ ၼႆႉၶႃႈ။ ႁဵပ်းယၢပ်ႇၼႆႉၶႃႈၼႆႉ မၼ်းပေႃးၾူၼ်တူၵ်းမႃးၼႆႉၵေႃႈ မၼ်းတေႁုၼ်ဢွၵ်ႇမႃးၸွမ်းတေႃႇၸိူင်ႉၼႆၶႃႈ။ တေႃႇမႆႉႁႅင်ႈ။ ဢဝ်မိူဝ်းၵႅင်လွၵ်းၽၵ်းၶဵဝ်ၼႆႉ ဢၼ်ၼႆႉဝၢၼ်ၼႃႇၶႃႈ။ သူၼ်ႇတီႈသႂ်ႇၽၵ်းၶဝ်ၵေႃႈ ႁဝ်းတေပႃးထူင်မႃးၸိူင်ႉၼႆၶႃႈ၊ သႂ်ႇၼႂ်းထူင် သႂ်ႇလေႃးလေးၵၼ်မိူဝ်းၸွမ်းၸိူင်ႉၼႆၶႃႈ၊ ၵွႆႈမိူဝ်းလိူၵ်ႈဢဝ်ၼႆၶႃႈၼေႃႈ။ ဢၼ်ၼႆႉမၼ်းၼဝ်ႈယဝ်ႉၶႃႈ။ ၵႃၸိူဝ်းၼႆႉၵေႃႈ မၼ်းတေမႃးႁွင်ႉၸိူဝ်းၼႆႉ တီႈၶႃႈၼေႃႈ၊ ထၢင်ႇလႄႈ မၼ်းတေမီးလုၵ်ႈမၼ်း ၸွမ်းၸိူဝ်းၼိူဝ်တူၼ်ႈမႆႉၸိူဝ်းၼႆႉၶႃႈ။ တူၺ်းၼႆႉ မၼ်းဢႅပ်ႇပႆၶႅၼ်လုၵ်ႈမၼ်းၼႆၶႃႈၼေႃႈ။ ပေႃးပၼ်ၼႆသေၶႃႈ။ ၼႆႉၶႃႈ ဝႃႈၽၵ်းၶုတ်းၵွင်ႈၼႆႉ ပေႃးမၼ်းယၢဝ်းမႃး မၼ်းၵေႃႈတေၵဵဝ်ႇၶိုၼ်ႈမႃးၸွမ်းၶိူဝ်းၼႆၶႃႈ။ ဢၼ်ၼႆႉမၼ်းယၢဝ်းၼႆၶႃႈ။ ၼႆႉၶႃႈ ႁဝ်းမႃးႁၼ်တူၼ်ႈမၢၵ်ႇၶေႃထိူၼ်ႇၼႆႉၶႃႈၼေႃႈ၊ မၢၵ်ႇၶေႃထိူၼ်ႇ မၼ်းဢမ်ႇပႆႇသုၵ်းၼႆႉၶႃႈ။ မၢၵ်ႇၶေႃထိူၼ်ႇၼႆႉ မၼ်းသုၵ်းတီႈမိူဝ်ႈၶၢဝ်း မၼ်းတေသုၵ်းမိူဝ်ႈၶၢဝ်းပိူၼ်ႈသႂ်ႇၶဝ်ႈႁႆႈၼႆႉၶႃႈ။ မိူဝ်ႈလဵဝ်ၵေႃႈ မၼ်းပိူၼ်ႈပႆႇသႂ်ႇၶဝ်ႈႁႆႈၶႃႈၼေႃႈ၊ မၼ်းဝႃႈထႅင်ႈမႃးမွၵ်ႈ 14 15 ၸိူင်ႉၼႆ၊ 14 15 ဝၼ်းၸိူင်ႉၼႆၵေႃႈ ပိူၼ်ႈတေသႂ်ႇၶဝ်ႈႁႆႈ ၵေႃႈတေမွၵ်ႈၵႃႈၼၼ်ႉၵေႃႈ မၼ်းတေသုၵ်းၵေႃႈၶႃႈ။ ဢၼ်ၼႆႉၵေႃႈ ႁဝ်းတေဢွၼ်ၵၼ်ႁွင်ႉဝႃႈ မၢၵ်ႇၶေႃၶွၵ်ႉၼႆၶႃႈၼေႃႈ။ တီႈတႄႉမၼ်းၵေႃႈ မၼ်းပဵၼ်မၢၵ်ႇၶေႃၶႃႈ၊ မၼ်းပဵၼ်မၢၵ်ႇၶေႃ မၼ်းပဵၼ်မီးၼႂ်းထိူၼ်ႇၶႃႈ။ ၵေႃႈၶႂ်ႈႁွင်ႉဝႃႈ မၢၵ်ႇၶေႃထိူၼ်ႇၼႆၵေႃႈလႆႈၶႃႈ။ ၼၢမ်ယႃႉႁႆႈၶႃႈ၊ မႅင်းၸၢင်ႉၼႆႉၶႃႈ။ မၼ်းမီးၸိုဝ်ႈသွင်မဵဝ်းၶႃႈၼေႃႈ။ ဢၼ်ၼႆႉ ၵမ်ႈၽွင်ႈၵေႃႈ ပိူၼ်ႈတေႁွင်ႉဝႃႈ ပဵၼ်ၼၢမ်ယႃႉႁႆႈၼႆၶႃႈ။ ၵေႃႈ တွၼ်ႈတႃႇမိူင်းႁဝ်းတႄႉ ပိူၼ်ႈတေႁွင်ႉဝႃႈ ပဵၼ်ၽၵ်းမႅင်းၸၢင်ႉၼႆၶႃႈၼေႃႈ။ လူမ်းမႃးၵတ်းလီၼႃႇၶႃႈ။ တၢင်းတႂ်ႈၼႆႉၵေႃႈ တေပဵၼ်ၼႃးတင်းမူတ်းၶႃႈ။ ပိူၼ်ႈတိုၵ်ႉထႆၶႃႈ၊ ၵမ်ႈၽွင်ႈၵေႃႈ ထႆယဝ်ႉလႄႈ ယဝ်ႉၼႆၶႃႈၼေႃႈ။ ၶဝ်ဝႃႈ ဢၼ်ၼႆႉမၼ်းပဵၼ်ၼႃးၸဝ်ႈၼႆၶႃႈ။ ၵမ်ႈၽွင်ႈၵေႃႈ ပိူၼ်ႈတေမီးၼႃးလၢႆႁူဝ်ၼႆၶႃႈၼေႃႈ၊ ၵွပ်ႈဝႃႈလႆႈႁဵတ်းၸဝ်ႈၶႃႈ။ ၵေႃႈ ပေႃးဝႃႈထိုင်ၶၢဝ်းၶိင်ႇ ပိူၼ်ႈႁဵတ်းၼႃးတႄႉတႄႉမႃးၼႆၵေႃႈ ပိူၼ်ႈသမ်ႉလူဝ်ႇႁဵတ်းၼႃးလႃႈၼႆၶႃႈ။ လႄႈ ယူႇလႆႈဝႃႈ ပိူၼ်ႈလႆႈႁဵတ်းၼႃးၸဝ်ႈဝႆႉဢွၼ်တၢင်းၼႆ မၼ်းတေသုၵ်ႉသၵ်ႉၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မၢၵ်ႇမႆႉႁႅၼ်ၶႃႈ။ ဢၼ်ၼႆႉ တၢင်းၼႂ်းမၼ်း ႁဝ်းၽႃႇၵိၼ်လႆႈၶႃႈ။ ၵမ်းမႃး ႁဝ်းတေၵဵပ်း ၽႃႇ ၵႂႃႇၽႃႇတူၺ်းတၢင်းၼႂ်းမၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ဢမ်ႇလိုမ်းၽႃႉဝႆႉၼႆၶႃႈ။ ဝႃႈၵႂႃႇႁႃၵဵပ်းၽၵ်းၼႆ သမ်ႉလိုမ်းပႅတ်ႈၽႃႉၼႆၶႃႈ။ ၵေႃႈ တေလႆႈပွၵ်ႈၶိုၼ်းလူင်းၵႂႃႇဢဝ်ၽႃႉၼႆၶႃႈၼႆႉ။ ၼႆႉၶႃႈ မိူဝ်ႈလဵဝ်ၵေႃႈ ႁဝ်းမႃးႁၼ်ႁဵဝ်းမူၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁဵဝ်းမူၼ်ႇၼႆၶႃႈ။ ၵေႃႈ ႁဵဝ်းမူၼ်ႇၼႆႉ ပိူၼ်ႈဢဝ်ႁဵတ်းသင်ၼႆၶႃႈ။ ပေႃးဝႃႈ ပေႃးမၼ်းဢွၵ်ႇမႃးၸိူင်ႉၼႆၼႆႉၵေႃႈ ႁဝ်းၵေႃႈတေမႃးပၢတ်ႇဢဝ်ၶႃႈၼေႃႈ။ ပၢတ်ႇဢဝ်ၼႆ ဢဝ်မိူဝ်းတူမ်ႈ ဢမ်ႇၼၼ်ၵေႃႈ ၼိုင်ႈၶႃႈ၊ ၼိုင်ႈၵပ်းၼမ်ႉၽိတ်ႉ တႃလႅင်ၸိူင်ႉၼႆၶႃႈၼႃႇ။ မၼ်းၵေႃႈတေဝၢၼ်ၶႃႈၼႆႉ၊ ဢၼ်ၼႆႉဝၢၼ်ၼႃႇၶႃႈ။ မိူဝ်ႈလဵဝ်ၵေႃႈ မၼ်းတိုၵ်ႉႁႃဢွၵ်ႇမႃးၵူၺ်းၼႆၶႃႈၼေႃႈ၊ မၼ်းၵေႃႈပႆႇပေႃးယၢဝ်းၶႃႈၼႆၶႃႈလူး။ ၼေႃႇၶွင်မၼ်းၶႃႈ ၼႆႉၶႃႈ၊ ၸိူင်ႉၼႆၵေႃႈ တိုၵ်ႉတမ်ဢွၵ်ႇမႃးၶႃႈ ပႆႇပေႃးယၢဝ်း။ ပေႃးဝႃႈမၼ်းယၢဝ်းမႃးၼႆ ပေႃးဝႃႈႁဝ်းမႃးဢဝ်ဢမ်ႇတၼ်းၵေႃႈ ဝူဝ်းၵႂၢႆးတေၵိၼ်ပႅတ်ႈၶႃႈ။ ၼႆႉၶႃႈ တမ်ဢွၵ်ႇမႃးၸိူင်ႉၼၼ်ၶႃႈ။ ၵေႃႈႁဝ်းမႃးပၢတ်ႇဢဝ်ႁႂ်ႈၼႆၶႃႈၼႃႇ။ လႄႈၵေႃႈ ႁဝ်းတေမိူဝ်းၵွၵ်းပိူၵ်ႇမၼ်းဝႆႉ တီႈဢၼ်ၼုမ်ႇမၼ်းၸိူင်ႉၼႆၶႃႈၼေႃႈ။ လႄႈၵေႃႈ ႁဝ်းတေမိူဝ်းတူမ်ႈၵေႃႈလႆႈၶႃႈ။ ပေႃးၶႂ်ႈမၼ်းဝႆးၵေႃႈ ႁဝ်းတေတူမ်ႈဢဝ်ၼႆၶႃႈၼေႃႈ။ ပေႃးဝႃႈႁႂ်ႈမၼ်းၸူး ၶႂ်ႈၼိုင်ႈလွႆးလွႆးၼႆၵေႃႈ ၼမ်ႉမၼ်းတေဢမ်ႇတူၵ်းၼၼ်ႉၶႃႈၼေႃႈ။ ပေႃးႁဝ်းၼိုင်ႈၵေႃႈ တေမီးၼမ်ႉၸဵမ်ဢိတ်းၼိုင်ႈၼႆၶႃႈ။ ဢဝ်ၶႃႈ ႁဝ်းတေၶိုၼ်းၵႂႃႇႁႃတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းတေမီးၼမ်ႁႃႉ ဢမ်ႇမီးၼမ်ၼႆ မႃးတူၺ်းၸွမ်းၵၼ်ၶႃႈ။ ၼႆႉၶႃႈၼႃႇ ၼႆႉမီးထႅင်ႈၼေႃႇၶႃႈ။ ဢူဝ်း ဢၼ်ၼႆႉ မႅင်းပေႃးၵိၼ်ပႅတ်ႈယဝ်ႉၶႃႈၼႃႇ။ ဢမ်ႇလီယဝ်ႉၶႃႈ လႆႈၼေႃႇလဵဝ်ၶႃႈ။ ၼႆႉ ႁဝ်းဢွၼ်ၵၼ်မႃးသွၵ်ႈတူၺ်း ၸွမ်းၸေးလႅၼ်ၼႃးၸိူဝ်းၼႆႉၶႃႈၼေႃႈ ဝႃႈမၼ်းတေမီးႁႃႉ ဢမ်ႇမီးၼႆၶႃႈ။ ႁဵဝ်းမူၼ်ႇ ႁဵဝ်းမူၼ်ႇၼႆၶႃႈၼႆႉ မၼ်းပဵၼ်ၽၵ်းၵပ်းၼမ်ႉၽိတ်ႉမဵဝ်းၼိုင်ႈၶႃႈ။ ဢမ်ႇၼၼ်ၵေႃႈ ႁဝ်းတေၼိုင်ႈၵူဝ်ႈ လေႃးၽၵ်းၵုတ်ႇ ၽၵ်းၼၢမ် ၽၵ်းႁႃႈ ၸိူဝ်းၼႆႉၵေႃႈ ဝၢၼ်ၶႃႈၼႃႇ။ ဢၼ်ၼႆႉၶႃႈ မီးၶႃႈ မီးၶႃႈ ၵႃႈၼႆႉ ဢွၵ်ႇမႃးမီးသၢမ်သီႇၼေႃႇၶႃႈၼႆႉ။ ၶႅမ်ႉၶႃႈ။ ဢၼ်ၼႆႉ တိုၵ်ႉၶႅမ်ႉယဝ်ႉၶႃႈၼႃႇ ၼႆႉၼႃႇ။ မႃးပၢတ်ႇဢဝ်ၸွမ်းၵၼ်ၶႃႈ။ ၼႆႉၶႃႈၼႃႇ ၼိုင်ႈႁၢင်လႆႈယဝ်ႉၶႃႈ။ သွင်ႁၢင်ၶႃႈ။ သၢမ်ႁၢင်ၶႃႈ။ ဢၼ်ၼႆႉၵေႃႈ တေပဵၼ်ၽၵ်းငူၼ်ႉမူၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၽၵ်းဢၼ်ပိူၼ်ႈၵိၼ် ပဵၼ်ၽၵ်းပိူၼ်ႈၵိၼ်မဵဝ်းၼိုင်ႈၶႃႈ။ ဢၼ်ၼႆႉၵေႃႈ မၼ်းတေမီးဢရသႃႇၶူမ်ၼႆၶႃႈၼေႃႈ၊ ၶူမ်ဢိတ်းဢိတ်းၶႃႈ။ ၵေႃႈ ပိူၼ်ႈတေမိူဝ်းၶူဝ်ႈၼမ်ႉမၼ်းၸိူင်ႉၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ႁဵတ်းၼမ်ႉသူတ်ႉၼႆၶႃႈ။ ပိူၼ်ႈဝႃႈမၼ်းပဵၼ်ယႃၼႆၶႃႈၼႆႉ။ ၵေႃႈမီးၽႂ်ႁူႉၸၵ်းၽွင်ႈၶႃႈၼေႃႈ၊ ၵေႃႈၸွႆႈၶွမ်ႇမႅၼ်ႉၶဝ်ႈမႃးမွၵ်ႇၼႆ ဝႃႈမီးၽႂ်ႁူႉၸၵ်းဝႃႈ ယၢမ်ႈၵိၼ်ၽွင်ႈၼႆၶႃႈၼေႃႈ။ တႃႇမိူင်းႁဝ်းတႄႉ ပိူၼ်ႈႁွင်ႉဝႃႈ ၽၵ်းငူၼ်ႉမူၼႆၶႃႈ။ ၵေႃႈဢၼ်ၼႆႉၵေႃႈ တေပဵၼ်ႁဵဝ်းမူၼ်ႇၼႆၶႃႈၼေႃႈ၊ ႁဵဝ်းမူၼ်ႇ။ ပေႃးၶၢဝ်းၾူၼ်တူၵ်းမႃးၼႆႉ မၼ်းၵေႃႈတေဢွၵ်ႇမႃးၶႃႈ။ ႁဝ်းၵေႃႈတေမႃးႁႃၵဵပ်းဢဝ် ၵွၵ်းပိူၵ်ႇမၼ်းၸိူင်ႉၼႆၶႃႈ။ ၵွၵ်းပိူၵ်ႇၵေႃႈ ႁဝ်းတေမိူဝ်းတူမ်ႈၵပ်းၼမ်ႉၽိတ်ႉတႃလႅင်ၼႆၶႃႈၼႆႉ။ ဢမ်ႇၼၼ်ၵေႃႈ ၼိုင်ႈၵူဝ်ႈလေႃး ၽၵ်းၵုတ်ႇ ၽၵ်းၼၢမ်ၸိူင်ႉၼႆၵေႃႈ ဝၢၼ်ၶႃႈ။ ၼႆႉၶႃႈၼႃႇ ဝၼ်းၼႆႉ ၵွၵ်းႁႂ်ႈၼႆၶႃႈ။ ၵွၵ်းပႅတ်ႈဢၼ်ၵေႇၵေႇၼႆႉၶႃႈ။ ၵိၼ်လိပ်းၵေႃႈလႆႈၶႃႈၼႃႇ ၼႆႉၼႃႇ။ ပေႃးၵွၵ်းယဝ်ႉၵေႃႈ ႁဝ်းၵေႃႈတေမႃးဢဝ်သႂ်ႇဝႆႉၼႂ်းတွင်ၸိူင်ႉၼႆၶႃႈၼႃႇ။ ၵူႈၵေႃႉ တီႈဢၼ်တိတ်းတၢမ်းၼႂ်းၽဵတ်ႉ ၼႂ်းၾဵတ်ႉပုၵ်ႉ ဢမ်ႇၼၼ်ၵေႃႈ တၢင်းယူႇထုပ်ႉ တၢင်းၶျွင်ႈယူႇထုပ်ႉၶွင်ၶႃႈၼႃႇၶႃႈၼႃႇ။ ၸွင်ႇမီးၽႂ်ယၢမ်ႈၵိၼ် ယၢမ်ႈႁူႉၸၵ်းၶႃႈ။ ၸိူင်ႉၼႆၶႃႈၼႃႇ ႁဵဝ်းမူၼ်ႇၼႆႉၶႃႈ။ သင်ၸိူဝ်ႉဝႃႈ မီးၵူၼ်းယၢမ်ႈႁူႉၸၵ်း ယၢမ်ႈၵိၼ်ၼႆၵေႃႈ ၸွႆႈၶွမ်းမႅၼ်ႉၶဝ်ႈမႃးၶႃႈ ဝႃႈယၢမ်ႈၵိၼ်ယူႇႁႃႉၼႆ ဢမ်ႇယၢမ်ႈၵိၼ်ႁႃႉၼႆၶႃႈၼႃႇ။ ယၢမ်ႈႁူႉၸၵ်းႁႃႉ ဢမ်ႇယၢမ်ႈႁူႉၸၵ်းၼႆၵေႃႈ ၸွႆႈၶွမ်းမႅၼ်ႉၶဝ်ႈမႃးမွၵ်ႇၵွၼ်ႇၶႃႈၼႃႇ။ ဝႃႈ ၸိူဝ်းဢၼ်ယၢမ်ႈၵိၼ်ၼႆၵေႃႈ ယၢမ်ႈႁဵတ်းၵိၼ်ၸိူင်ႉႁိုဝ်လၢႆလၢႆၼႆၼႃႇ။ တွၼ်ႈတႃႇၶႃႈတႄႉ ၶႃႈတေမိူဝ်းတူမ်ႈၵပ်းၼမ်ႉၽိတ်ႉၵူၺ်းၶႃႈ။ ၼႆႉၶႃႈ ယဝ်ႉၶႃႈၼေႃႈ။ ၶိူဝ်းၽၵ်းငူၼ်ႉမူၼႆႉၶႃႈၼႃႇ။ မိူဝ်ႈလဵဝ်ၵေႃႈ ၶႃႈမႃးထိုင်တီႈတူၼ်ႈမၼ်းယဝ်ႉၼႆၶႃႈ။ ၶိူဝ်းမၼ်းၶႃႈ ၼႆႉၶႃႈ မီးတီႈၼႆႈၶႃႈ။ ၽၵ်းငူၼ်ႉမူၼႆႉ မၼ်းၵေႃႈတေဢွၵ်ႇမႃးၸွမ်းၸိူင်ႉၼႆၶႃႈၼႃႇ။ ၼႆႉၶႃႈ ၼႆႉၵေႃႈတေပဵၼ်ၶိူဝ်းၽၵ်းငူၼ်ႉမူတင်းမူတ်းၶႃႈၼႃႇ။ ဢဝ်လုၵ်ႉၵၼ်ၼႆတႄႉ ယွတ်ႈမၼ်းၶႅမ်ႉၼႃႇၶႃႈ။ တင်းမွၵ်ႇတင်းယွတ်ႈၶႃႈ။ မၢၼ်ႈၶဝ်ၼႆႉ ၸိူၵ်ႈၵိၼ်ၼႃႇၶႃႈၼႃႇ ၽၵ်းဢၼ်ၼႆႉၼႃႇ။ ၶဝ်ၸိူၵ်ႈဢဝ်ၵႂႃႇႁဵတ်းၼမ်ႉသူတ်ႉ ၵပ်းၶဝ်ႈၶူဝ်ႈၸိူင်ႉၼႆၶႃႈ။ ၼႆႉၶႃႈ ယွတ်ႈမၼ်းၶႅမ်ႉပႄႇၸဝ်ႈၶႃႈၼႃႇ။ ပိူၼ်ႈမႃးႁၼ်ၶႃႈၵႃႈၼႆႉၼႆႉ ပိူၼ်ႈမႃးၵဵပ်းၽႅဝ်ၶႃႈ။ ပေႃးဝႃႈပိူၼ်ႈႁၼ်လႄႈ မၼ်းၵိုတ်းဢဝ်ၶႃႈၼႆႉ ပိူၼ်ႈမၵ်ႉၼႃႇၶႃႈ။ ၼႆႉ ယွတ်ႈမၼ်းမီးၸိူင်ႉၼႆၶႃႈ။ ၼႃႈတႃမွၵ်ႇမၼ်းၼႃႇၶႃႈ၊ ၼႆႉပဵၼ်မွၵ်ႇမၼ်းၶႃႈ။ သူၼ်ႇမၢၵ်ႇမၼ်းသမ်ႉတေပဵၼ်ၸိူင်ႉၼႆၶႃႈၼႆႉ၊ မၢၵ်ႇမၼ်းၼႆႉ ဢၼ်ၼႆႉမၼ်းပဵၼ်ဢၼ်ႁႅင်ႈမၼ်းၶႃႈၼေႃႈ၊ ဢၼ်လိပ်းမၼ်းတႄႉ ဢမ်ႇပႆႇႁၼ်ၶႃႈ၊ ပေႃးဝႃႈၶဝ်ၼႆႉ မၼ်းႁႅင်ႈၵႂႃႇယဝ်ႉၼႆၶႃႈ။ ၽၵ်းဢၼ်ၼႆႉၵေႃႈ မီးၽႂ်ယၢမ်ႈႁူႉၸၵ်းၽွင်ႈ ဝႃႈဢမ်ႇမီးၵူၼ်းဢမ်ႇယၢမ်ႈႁူႉၸၵ်းၽွင်ႈၼႆၵေႃႈ ၸွႆႈၶွမ်းမႅၼ်ႉၶဝ်ႈမႃးမွၵ်ႇၶႃႈၼေႃႈ။ ပိူၼ်ႈဝႃႈတႄႉ ၽၵ်းဢၼ်ၼႆႉ မၼ်းပဵၼ်ယႃၼႆၶႃႈၼႄႈ၊ ယႃၼႆၶႃႈဝႃႈ ယႃပွတ်းယႃတပ်ႉၼႆၶႃႈၼႃႇ၊ ယႃပွတ်းယႃတပ်ႉၼႆၶႃႈၼႃႇ။ ဢူဝ်ႈ ၶႃႈတႄႉ ၶႃႈဢမ်ႇႁူႉၶႃႈၼႃႇ၊ ဢၼ်ၶႃႈႁူႉတႄႉ ၶႃႈႁူႉဝႃႈ မၼ်းပဵၼ်ယႃတွင်ႉၵႂ်ႈၼႆဝႆႉၶႃႈ။ ပေႃးဝႃႈႁဝ်းဢဝ်မိူဝ်းႁဵတ်းပဵၼ်ၽၵ်းၼႆ ၵိၼ်ၵပ်းၶဝ်ႈၼႆ တွင်ႉတိုၼ်းၵႂ်ႈၶႃႈ။ ႁဝ်းၵေႃႈ တႃႇမိူဝ်ႈၼႆႉၼႆႉ ႁဝ်းတေလႆႈၽၵ်းငူၼ်ႉမူ မိူဝ်းၵူဝ်ႈၵိၼ်ၶႃႈၼေႃႈ။ ႁဝ်းတေမႃးလႅမ်ယွတ်ႈၽၵ်းငူၼ်ႉမူၶႃႈ။ မႃး ႁဝ်းလႅမ်ၸွမ်းၵၼ်ၶႃႈ။ ဢလူဝ်းလူဝ်းလူဝ်း ယွတ်ႈၶႅပ်းပႄႇၸဝ်ႈၶႃႈ တီႈၼႆႈတႄႉ။ တမ်ႈပႆႇမီးၽႂ်မႃးၵဵပ်းသေပွၵ်ႈၶႃႈၼႄႈ။ ၼုမ်ႇတုတ်ႉတုတ်ႉတၼတ်ႉၶႃႈၼႄႈ။ ဢူဝ်ႈ ပိူၼ်ႈမႃးႁၼ်တႄႉ မၼ်းၵိုတ်းဢဝ်ၶႃႈၼေႃႈ။ ဢလူဝ်း ဢၼ်ၼႆႉ ၼၢင်းၶႅၼ်းယႂ်ႇၶဝ်ၶႃႈ။ မိူၼ်ၶဝ်ၼႂ်းယုမ်ႉၼႆႉၶႃႈ။ ဢလူဝ်းလူဝ်း ဢူဝ်း ယၵ်းၵမ်းၵေႃႈ ပေႃးလႆႈၵမ်လူင်ၶၼၢတ်ႇလူး။ ၶူဝ်ႈလူင်းၼႆႉ မူၶႅမ်ႉပႅတ်ႈၸဝ်ႈၶႃႈၼႆႉ။ ဢၼ်ၼႆႉၶႃႈ မၢၵ်ႇဢၼ်ႁဝ်းၶႃႈၵဵပ်းမႃး မိူဝ်ႈၵီႈ ႁဝ်းမႃးၽႃႇတူၺ်းၼႃႈၶႃႈၼေႃႈ။ ၼႆႉၶႃႈ ၼႂ်းမၼ်းတေပဵၼ်ၸိူင်ႉၼႆၶႃႈ။ ၼႆႉၶႃႈ။ မၼ်းၵေႃႈၶႂ်ႈမိူၼ်ၼင်ႇထူဝ်ႇလိၼ်ၶႃႈၼေႃႈ မၼ်းမၼ်းႁႃႉ။ ၼႆႉမီးၼႂ်း ၼႆႉၶႃႈ။ ဢမ်ႇမီးၼႂ်းၶႃႈ မႅင်းၵိၼ်ပႅတ်ႈယဝ်ႉ။ မိူဝ်ႈလဵဝ်ၵေႃႈ ႁဝ်းလူင်းမႃးထိုင်ၼႂ်းၼႃးၶႃႈၼေႃႈ၊ ၽၵ်းၵုတ်ႇႁဝ်းၵေႃႈ ဢမ်ႇပေႃးလႆႈၼမ်ၶႃႈ။ ဢၼ်လႂ်လႆႈမႃးၶႃႈၼႆႉၶႃႈ၊ ပေႃးဝႃႈ ႁဝ်းၼႆႉသမ်ႉလိုမ်းၽႃႉၼႆၶႃႈၼေႃႈ၊ ၽႃႉႁဝ်းၼႆႉ ဢဝ်ဝၢင်းဝႆႉတီႈ ၵႄႈၼမ်ႉႁႂ်ႈၶိုၼ်ႈလွႆၵၼ်ၼႆၶႃႈ။ ပေႃးမႃးၶုၵ်းၸႂ်လႆႈၽႃႉၵေႃႈ သမ်ႉဢဝ်လိုမ်းပႅတ်ႈၼႆလႄႈ ၼႅတ်ႈလူင်းမႃးၶႃႈၼေႃႈ။ ၽၵ်းဢမ်ႇတၼ်းလႆႈၼမ်ၶႃႈ။ ၽၵ်းၵေႃႈ ဢမ်ႇပေႃးလိူင်ႇတႄႉတႄႉၶႃႈ၊ ပေႃးဝႃႈ ၾူၼ်ပႆႇသဵင်ႈၶႃႈၼေႃႈ၊ ၾူၼ်တူၵ်းမႃးၼမ်လိူဝ်သေၼႆႉၵေႃႈ ၽၵ်းၵုတ်ႇၵွင်ႉၵေႃႈ တေဢွၵ်ႇၼမ်လိူဝ်သေၼႆႉၶႃႈ။ လဵဝ်ၶၢဝ်းၼႃႈၶၢဝ်းလင်မႃး ၶႃႈတေၸူဝ်းတႆးၵေႃႉတႆးသေႇၶဝ် ၵႂႃႇၵဵပ်းၽၵ်းၵုတ်ႇၵွင်ႉထႅင်ႈၵၼ်ၼေႃႈ။ ၵေႃႈ ပုၼ်ႈတႃႇမိူဝ်ႈၼႆႉၵေႃႈ လႆႈၶႃႈၼႆႉၶႃႈ၊ ႁဝ်းၵေႃႈတေမိူဝ်းၵႅင်လေႃး ၽၵ်းပၢၵ်ႇၽၵ်းၼွႆးၼႆႉၶႃႈ။ သူၼ်ႇဢၼ်ၼႆႉၵေႃႈ တေပဵၼ်ၽၵ်းၵုတ်ႇၼမ်ႉၶႃႈၼေႃႈ၊ ဢၼ်ၼႆႉတေပဵၼ်ၽၵ်းၵုတ်ႇလွႆၼႆႉၶႃႈ။ ဢၼ်ၼႆႉၵေႃႈ တေမီးႁဵပ်းဢွၼ်ႇၼႆႉ ဢိတ်းၼိုင်ႈၼႆႉၶႃႈၼေႃႈ။ ၵေႃႈသႂ်ႇလေႃးၵၼ်မိူဝ်းၸိူင်ႉၼႆၶႃႈ။ သမ်ရပ်ႉၶလိပ်ႉၼႆႉၼႆႉၵေႃႈ တွၼ်ႈတႃႇၶလိပ်ႉၼႆႉၼႆႉၵေႃႈ ၶႃႈတေယွၼ်းသုတ်းယဝ်ႉၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းၸင်ႇၶိုၼ်းမႃးထူပ်းၵၼ်မႂ်ႇ ၼႂ်းၶလိပ်ႉၼႃႈၶႃႈ။ ယဝ်ႉၵေႃႈ ၵူႈၵေႃႉ ၾၢၵ်ႇတိတ်းတၢမ်းပၼ်ၽွင်ႈၶႃႈၼေႃႈ၊ တဵၵ်းလၢႆႉ တဵၵ်းသျႄးၶႃႈ။ မႂ်ႇသုင်ၶႃႈ၊ ယဝ်ႉၸင်ႇၶိုၼ်းမႃးထူပ်းၵၼ်မႂ်ႇၶႃႈၼေႃႈ။ ပေႃးၽၵ်းၵုတ်ႇလိူင်ႇမႃးမိူဝ်ႈလႂ်ၼႆ မႃးၶိုၼ်းမႃးၺႃးၵၼ်ၶႃႈ။ မႂ်ႇသုင်ၶႃႈ။